မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈတီႈၵူႈတၢင်း ဝၢၼ်ႈၼွၵ်ႈမိူင်းၼႂ်းမိူင်း။ မိူဝ်ႈၼႆႉ လႆႈမႃးဢွၵ်ႇလၢႆးၵၢၼ် မႄးႁၵ်ႉၽွမ်ႉၸွႆႈ ၵွပ်ႈပိူဝ်ႈ မိူဝ်ႈၽုၵ်ႈ ဝၼ်းထီႉ 6 ၼႆႉ ၶႃႈတေဢွၵ်ႇၶၢဝ်းတၢင်းၵႂႃႇတီႈၼေႇပျီႇတေႃႇ။ ၵၢၼ်ဢွၵ်ႇၶၢဝ်းတၢင်းၼႆႉ မၼ်းမီးယူႇ လမ်ႇလွင်ႈမီးယူႇဝႃႈ ပၢင်ၵုမ် KICM ပၢင်ၵုမ် KICM ဝႃႈၼႆႉ မၼ်းပႃးမႃးၼႂ်း NCA မၼ်းပွင်ႇဝႃႈ ၽူႈဢွၼ်ႁူဝ်သုင်သုတ်း ၼႂ်းၸုမ်းလူင်းလၢႆးမိုဝ်း 10 ၸုမ်းလႄႈ တင်းၸုမ်းလူင်ပွင်ၸိုင်ႈတပ်ႉမတေႃႇၶဝ်ၸိူဝ်းၼၼ်ႉ ၶဝ်ၶႃႈတေလႆႈမႃးဢုပ်ႇဢူဝ်းၵၼ်။ ၵွပ်ႈပိူဝ်ႈဝႃႈ ဢမ်ႇလႆႈႁဵတ်းပၢင်ၵုမ်ၵၼ်ၵေႃႈ ၶၢဝ်းတၢင်းပီပၢႆဢႃႉ မၼ်းၶမ်ၵၼ်ဝႆႉၵေႃႈ မီးတင်းၼမ်။ ဢၼ်မၼ်းၶမ်ၵၼ်ဝႆႉ ပဵၼ်ဢီႈသင်ၼႆ ၼၼ်ႉၵေႃႈ ၵမ်းၶႃႈတေလၢတ်ႈၼႄ။ ပၢင်ၵုမ်ၵမ်းၼႆႉၼႆႉ မၼ်းပၢင်ၵုမ်ဢယေးယႂ်ႇ။ ပေႃးဝႃႈပၢင်ၵုမ်ၵမ်းၼႆႉၼၼ်ႉ ႁဝ်းၶႃႈဢမ်ႇတူၵ်းလူင်းၵၼ်လႆႈဢီႈသင်ၼႆၼၼ်ႉ ၵၢၼ်ငမ်းယဵၼ်ပုၼ်ႈတႃႇသိုပ်ႇၵႂႃႇၶၢဝ်းၼႃႈၼၼ်ႉ မၼ်းတေထူပ်းတၢင်းယၢပ်ႇၽိုတ်ႇတႄႉတႄႉ။ ၵွပ်ႈၼႆၼၼ်ႉလႄႈ ၶႃႈႁဝ်းၶႂ်ႈလၢတ်ႈပၼ် ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ႁႂ်ႈလႆႈႁပ်ႉႁူႉၽွင်ႈ။ ငဝ်းလၢႆးဝၼ်းမိူဝ်ႈၼႆႉ ၵၢၼ်မိူင်း ဢမ်ႇဝႃႈၼႂ်းၵမ်ႇၽႃႇ ဢမ်ႇဝႃႈမိူင်းႁိမ်းႁွမ်း ဢမ်ႇဝႃႈမိူင်းမၢၼ်ႈ မၼ်းလႅၵ်ႈလၢႆႈမႃး ၵူႈဝၼ်းၵူႈဝၼ်း လီၸႃႉ လီၸႃႉ လႅၵ်ႈလၢႆႈမႃးၵူႈဝၼ်း။ ပီႈၼွင်ႉၵူၼ်းမိူင်းႁဝ်းၶႃႈ ၶႃႈႁဝ်းၶႂ်ႈတိုၵ်းသူၼ်း ယႃႇပေယူႇမဝ်ၵိၼ်မၢင် ႁႂ်ႈႁဝ်းၶႃႈဢွၼ်ၵၼ် လဵပ်ႈႁဵၼ်းယူႇတႃႇသေႇ။ ထႅင်ႈလွင်ႈၼိုင်ႈၵေႃႈ ပီမႂ်ႇၵေႃႈထိုင်မႃး ပေႃးပဵၼ်မိူင်းပိူၼ်ႈၼႆႉ ပိူၼ်ႈႁဵတ်းႁူဝ်ႁူၵ်းပီ ပီပူၼ်ႉမႃးၼႆႉ လႆႈႁဵတ်းဢီႈသင် ၽွၼ်းၵၢၼ်မီးဢီႈသင် ဢၼ်သုမ်းမီးဢီႈသင် ဢၼ်မျၢတ်ႈမီးဢီႈသင်ၼႆႉ ပိူၼ်ႈႁဵတ်း ၵူၼ်းမိူင်းႁဝ်းၵေႃႈ လီမီးပိူင်ဝႃႈ ၼိုင်ႈပီၼိုင်ႈပွၵ်ႈၼႆႉ ႁဝ်းၶႃႈလီမီးႁုပ်ႈသဵၼ်ႈမၢႆ ပီၼႆႉႁဝ်းၸႂ်ႉၸၢႆႇငိုၼ်းသဵင်ႈၵႃႈႁိုဝ် ပီၼႆႉႁဝ်းႁႃငိုၼ်းလႆႈၵႃႈႁိုဝ် ဢၼ်ၼၼ်ႉ ၼႂ်းၼႃႈႁိူၼ်းၼိုင်ႈလင်ၼႃႇ ႁဝ်းၶႃႈလီမီး။ ၵၢၼ်မိူင်းၵေႃႈ တေႃႇၼင်ႇၼၼ်ၶႃႈယဝ်ႉ။ ပီပူၼ်ႉမႃးၼႆႉ ႁဝ်းၶႃႈႁဵတ်းယဝ်ႉဢီႈသင် ပီၵႂႃႇတၢင်းၼႃႈၼႆႉ ႁဝ်းၶႃႈတေလႆႈႁဵတ်းဢီႈသင်ၼႆၼၼ်ႉ ႁဝ်းၶႃႈတေလႆႈမီးၽႅၼ်ၵၢၼ်။ ပေႃးဝႃႈဢမ်ႇမီးၽႅၼ်ၵၢၼ်ၼႆ ႁဵတ်းၵႂႃႇ ပေႃးၶုၵ်းၸႂ်လႂ်ၵေႃႈႁဵတ်းႁေ ဢမ်ႇၶုၵ်းၸႂ်လႂ်ၵေႃႈဢမ်ႇႁဵတ်းႁေၼႆ ပေႃးလုၵ်ႉမႃးၵိၼ်ၼမ်ႉၼဵင်ႈႁေၼႆ လႃးလႃး ၸွင်ႇၵႂႃႇႁဵတ်းၵၢၼ်ၼႆ ႁဝ်းၶႃႈဢမ်ႇတၼ်းပိူၼ်ႈဢႃႉ။ ငဝ်းလၢႆးဝၼ်းမိူဝ်ႈၼႆႉ မၼ်းပဵၼ်ၵၢပ်ႈဢိၼ်ႇထႃႇၼႅတ်ႉ ၵၢပ်ႈ IT ၵၢပ်ႈၶၢဝ်ႇသၢၼ်ၶေႃႈမုၼ်းၵႂႃႇဝႆး။ ၵွပ်ႈၼႆလႄႈ ၵူၼ်းႁဝ်းၶႃႈ ၵူႈၵေႃႉၵူႈၵေႃႉၼႆႉ လီမီးပၵ်းမီးပိူင် လီမီးၽႅၼ်ၵၢၼ် ၼႃႈႁိူၼ်းလႄႈ ၽႅၼ်ၵၢၼ်တူဝ်ၵဝ်ႇ မၼ်းၸင်ႇလႆႈၸၢင်ႈၶိုၼ်ႈယႂ်ႇမႂ်ႇသုင်။ ဢၼ်ၼႆႉ ပၼ်ႁႃမႃး ၶႃႈႁဝ်းၶႂ်ႈတိုၵ်းသူၼ်းၼင်ႇၼႆ။ ပၢင်ၵုမ် KICM ၼႆႉ ၼႂ်း NCA ၼႆႉ လၵ်းၵၢၼ်မၼ်းမီးသင်ၼႆ ပိူင်လူင်ၼႂ်း NCA ၼႆႉ ပဵၼ်ပုၼ်ႈတႃႇမႄးၵၢၼ်ၽွင်းငမ်းဝၢၼ်ႈမိူင်း။ ၵၢၼ်ၽွင်းငမ်းဝၢၼ်ႈမိူင်းၼၼ်ႉသမ်ႉ ပဵၼ်သင်လႃႇၼႆ ဢၼ်ၶႂ်ႈမႄးၼၼ်ႉၼႆ ၶႂ်ႈမႄးႁႂ်ႈပဵၼ် ၾႅတ်ႇတရႄႇ တီႇမူဝ်ႇၶရေႇသီႇ။ ဢၼ်ပူၼ်ႉမႃးၼႆႉ သမ်ႉပဵၼ်သင်လႃႇၼႆ ဢၼ်ပူၼ်ႉမႃးၼႆႉ ၸိုဝ်ႈတႄႉ မိူင်းႁူမ်ႈတုမ် ၵူၺ်းၵႃႈ မိူင်းႁူမ်ႈတုမ်မၼ်းပွမ်ဝႆႉ။ တင်ႈတႄႇ 1962 လိူၼ်မၢတ်ႉၶျ် 2 ဝၼ်းၼၼ်ႉ ၼေႇဝိၼ်း ၶိုၼ်ႈသိမ်းဢႃႇၼႃႇလႄႈ သိၵ်ႇပႅတ်ႈ လႄႈႁူဝ်မၢႆပၢင်လူင် သိၵ်ႇပႅတ်ႈ လႄႈႁူဝ်မၢႆပၢင်လူင်။ ပွင်ႇဝႃႈ မိူင်းႁူမ်ႈတုမ်ၼႆႉ မၼ်းယႃႉလႅဝ်ၵႂႃႇပႅတ်ႈယဝ်ႉ။ ၼေႇဝိၼ်း ၶိုၼ်ႈမႃး သိၵ်ႇပႅတ်ႈ လႄႈႁူဝ်မၢႆပၢင်လူင် သိၵ်ႇပႅတ်ႈ ဢုပ်ႉတေႇ 2008 1947 သမ်ႉမႃးတႅမ်ႈၶိုၼ်း ဢုပ်ႉတေႇ 1974 ဢဝ်လၢႆးဢုပ်ႉပိူင်ႇသူဝ်ႇသျႃႇလိတ်ႉ။ သမ်ႉမႃးၸႂ်ႉတိုဝ်းၶိုၼ်း။ ဢဝ်လၢႆးဢုပ်ႉပိူင်ႇသူဝ်ႇသျႄႇလိတ်ႉ ၶၢဝ်းတၢင်းလၢႆပီ ၵေႃႈဢမ်ႇၶိုပ်ႈၼႃႈ၊ ငဝ်းလၢႆးဝၢၼ်ႈမိူင်းသုၵ်ႉသၵ်ႉယူႇ တူၵ်းတႅမ်ႇယူႇ၊ ပွႆးတိုၵ်းၵေႃႈၵိူတ်ႇၶိုၼ်ႈ၊ ၸုမ်းယိပ်းၵွင်ႈၵၢင်ႇၵေႃႈၼမ်ၶိုၼ်ႈ၊ ၵူၼ်းမိူင်းၵေႃႈလႆႈၶၢမ်ႇတင်းသိုၵ်းသိူဝ် မီးပျႃးသၼ်ႇတႃႉ လၢႆပွၵ်ႈလၢႆၶႃႈ ဢဝ်ၵၼ်တၢႆ ယိုဝ်းၵၼ်တၢႆ ၵေႃႈဢမ်ႇၶၢမ်ႇတၢမ်ႇလွင်ႈဢႃႇၼႃႇလႄႈ ၵမ်းလိုၼ်းမႃး ၼေႇဝိၼ်းၵေႃႈလႆႈလူင်း၊ ၸွမ်မွင်ႇၶဝ် တၢၼ်းသူၺ်ႇၶဝ်ၵေႃႈၶိုၼ်ႈ၊ တၢၼ်းသူၺ်ႇၶိုၼ်ႈမႃး ၶိုၼ်ႈမႃးမႄးထႅင်ႈ တႃႇတေပဵၼ်မႃး လွင်ႈမူၼ်ႉမႄးၵၢၼ်ဢုပ်ႉပိူင်ႇၽွင်းငမ်းမႃးၼႆႉ ၵိုတ်းသိုၵ်း ၸုမ်းယိပ်းၵွင်ႈၵၢင်ႇၵူႈၸုမ်း ဢုပ်ႇဢူဝ်းၵၼ် တႅမ်ႈမၢႆမီႈ ႁဵတ်းပၢင်ၵုမ်ၺီႇလႃႇၶၢမ်ႇ NC ၶၢဝ်းတၢင်း 14 ပီ လႆႈမႃး ဢုပတေႇ 2008 လႆႈမႃးဢုပတေႇ 2008 ယဝ်ႉ ၵမ်းၼႆႉ ၸင်ႇမီးမႃး လူင်ပွင်ၸိုင်ႈ တဵင်းၸဵင်ႇၵေႃႈ ၶိုၼ်ႈပဵၼ် ဢၸူဝ်းယႃႉ။ ပေႃးၸွမ်ၸိုင်ႈတဵင်းၸဵင်ႇ ၶိုၼ်ႈပဵၼ်ဢၸူဝ်းယႃႉယဝ်ႉ ၸင်ႇမီးပေႃႇလသီႇ ဝႃႈ ၶႂ်ႈဢုပ်ႇၶိုၼ်း ၵူႈမူႇၵူႈၸုမ်း မိူဝ်ႈ 18 ဝၼ်း 8 လိူၼ် 2010 ၼၼ်ႉ ပိုၼ်ၽၢဝ်ႇ ပေႃးပိုၼ်ၽၢဝ်ႇၵေႃႈ ၵိုတ်းသိုၵ်း။ ႁဝ်းၶႃႈၸိူဝ်းၼႆႉ ၸင်ႇလႆႈၵိုတ်း၊ လၢႆမူႇလၢႆၸုမ်းၵေႃႈ ၵိုတ်း ဢုပ်ႇဢူဝ်းၵၼ်မႃး။ ၸင်ႇဝႃႈ ပဵၼ်လူင်းၼၢမ်း NCA။ NCA ၼႆႉ 15 ဝၼ်း 10 လိူၼ် 2015 ႁဝ်းၶႃႈလူင်းၼၢမ်း NCA။ ၼႂ်းၼၢမ်း NCA ၼၼ်ႉ မိူင်းၶႄႇၵေႃႈ ပဵၼ်သၢၵ်ႈသေႇမၼ်း၊ မိူင်းယူးရူပ်ႉၵေႃႈ ပဵၼ်သၢၵ်ႈသေႇမၼ်း၊ UN ၵေႃႈ မႃးပဵၼ်သၢၵ်ႈသေႇမၼ်း၊ မိူင်းထႆးၼႆႉၵေႃႈပႃး။ ၵွပ်ႈၸိူင်ႉၼႆလႄႈ NCA ၼႆႉ မၼ်းၼႅၼ်ႈၼႃလိူဝ်သေ လိၵ်ႈၶေႃႈမၢႆပၢင်လူင်ၼႆႉ ၶႃႈႁဝ်းၶႂ်ႈလၢတ်ႈပၼ် ပီႈၼွင်ႉၵူၼ်းမိူင်းႁဝ်း။ မိူဝ်ႈလိၵ်ႈၶေႃႈမၢႆပၢင်လူင်ၼၼ်ႉ ၵွပ်ႈပိူဝ်ႈငဝ်းလၢႆးလႄႈ ၵၢပ်ႈပၢၼ်လႄႈ ပၢၼ်ၼၼ်ႉ မၼ်းဢမ်ႇမိူၼ်ၵၼ်။ သၢၵ်ႈသေႇမီးမိူင်းဢင်းၵိတ်ႉ မိူင်းလဵဝ်ဝႆႉ။ မိူဝ်ႈလဵဝ်ၼႆႉ သၢၵ်ႈသေႇၼႆႉ မီးဝႆႉလၢႆမိူင်း။ ယဝ်ႉ ပႃႇတီႇၵၢၼ်မိူင်းၶဝ်ၵေႃႈ 56 ပႃႇတီႇ ၶဝ်ႈပႃးႁူမ်ႈၸွမ်း။ ၵွပ်ႈၼႆ NCA ၼႆႉ ပဵၼ်ပုၼ်ႈတႃႇမႄးၵၢၼ်ၽွင်းငမ်းဝၢၼ်ႈမိူင်း။ ၵၢၼ်ၽွင်းငမ်းဝၢၼ်ႈမိူင်းၼၼ်ႉ မႄးႁႂ်ႈမၼ်းပဵၼ် ၾႅတ်ႇတရႄႇ တီႇမူဝ်ႇၶရေႇသီႇ။ ၾႅတ်ႇတရႄႇ တီႇမူဝ်ႇၶရေႇသီႇၼႆႉ လူဝ်ႇလႆႈမႄးသင်လၢႆလၢႆလႃႇ။ ၼိုင်ႈၼႆႉ လူဝ်ႇလႆႈမႄး ၶူင်သၢင်ႈၵၢၼ်မိူင်း၊ ၶူင်သၢင်ႈၵၢၼ်မိူင်း။ သွင်ၵေႃႈ လူဝ်ႇလႆႈမႄး တပ်ႉမိူင်းႁူမ်ႈတုမ်။ သၢမ်ၵေႃႈဝႃႈ လူဝ်ႇလႆႈမႄး ၵၢၼ်ဢုပ်ႉပိူင်ႇၽွင်းငမ်း ၸႄႈမိူင်းၶဝ် ႁႂ်ႈပေႃးမီးသုၼ်ႇတႅပ်းတတ်းႁင်းၶေႃ ၵူႈၶိူဝ်းၶိူဝ်း ႁႂ်ႈမီးလွင်ႈၽဵင်ႇပဵင်းၵၼ်။ ၸႃႉၵႃႈၸိူဝ်းၼႆႉ ႁဝ်းၶႃႈလူဝ်ႇမႄးၼႃႇ။ ၼႂ်း NCA ၼႆႉ မၼ်းပႃးၸိူဝ်းၼႆႉတင်းမူတ်း။ ၵွပ်ႈၼႆလႄႈၼႃႇဝႃႈ KICM ၼႆႉ ႁဝ်းၶႃႈတေလႆႈၵႂႃႇဢုပ်ႇၵၼ်ၼႆႉ ႁဝ်းၶႃႈတေလႆႈပိုတ်ႇတၢင်းပၼ် ပိုတ်ႇတၢင်းပၼ်။ ပေႃးၵူၼ်းလူင်ပိုတ်ႇတၢင်းပၼ် လႆႈပေႃႇလသီႇလူင်းမႃးယဝ်ႉၼႆ ၽၢႆႇႁဵတ်းၵၢၼ်ၶဝ် တေလႆႈမႃးဢုပ်ႇဢူဝ်းၵၼ်။ ၸွမ်းၼင်ႇပေႃႇလသီႇ ဢၼ်ၶျႃႉလူင်းပၼ်ၼၼ်ႉ တေလႆႈမႃးဢုပ်ႇဢူဝ်းၵၼ်။ UPDJC တေလႆႈဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈၵၢၼ်မိူင်း။ KMC ၸႃႉၵႃႈၸိူဝ်းၼႆႉ တေလႆႈဢုပ်ႇဢူဝ်းၵၼ်။ ပေႃးဢုပ်ႇဢူဝ်းၵၼ် UPDJC KMC ၼႆ ၵမ်းၼႆႉ UPC ပၢင်ၵုမ်လူင်ပၢင်လူင် 21 ယႃႇၸူႉ ဢၼ်ဝႃႈၼၼ်ႉ ႁႂ်ႈမၼ်းပေႃးၸၢင်ႈပဵၼ်။ ပေႃးၼၼ်ၵေႃႈ ႁႂ်ႈပေႃးၸၢင်ႈလႆႈမၵ်းမၼ်ႈၵၼ်တီႈၼၼ်ႈ။ ဢၼ်ၼၼ်ႉ မိူဝ်ႈဝၼ်းၼၼ်ႉၼႆႉ ပဵၼ်မၵ်းမၼ်ႈႁႂ်ႈလူင်းလၢႆးမိုဝ်းၵၼ်ၼေႃႈၶႃႈ။ ႁဝ်းၶႃႈႁဵတ်းမႃး လူင်းၼၢမ်း NCA ၼႆႉ 4 ပီယဝ်ႉ။ မၼ်းပႆႇတူၵ်းလူင်းၵၼ်လႆႈသင်၊ ပၢင်တိုၵ်းၵေႃႈ တင်းတိုၵ်ႉပဵၼ်ယူႇ၊ ၵၢၼ်တေႃႇလွင်းၵၼ်ၵေႃႈ တိုၵ်ႉသဵတ်ႈၵႃႈသဵတ်ႈႁူဝ်ၵၼ်ယူႇ ၼႆၼၼ်ႉ မၼ်းမႃးၶမ်မူတ်းတီႈလႂ်ၼႆ ၶႂ်ႈပီႈၼွင်ႉၵူၼ်းမိူင်းႁဝ်းၶဝ်ႁူႉ။ ထီႉၼိုင်ႈၼႆႉ ၵွပ်ႈပိူဝ်ႈဝႃႈ ၽၢႆႇတပ်ႉမတေႃႇၶဝ် ၵႂႃႇၶျူင်ႈမိၼ်းဢွင်ႇလႅင်ႇၶဝ် ဢဝ်မၢၵ်ႇၶွႆးထႃႉယႃႉၼၼ်ႉ မႃးသႂ်ႇ မႃးတေႃႇလွင်း သုၼ်ႇတႅပ်းတတ်းႁင်းၶေႃ။ ၵွပ်ႈၼႆ ႁဝ်းၼႂ်း NCA ၼၼ်ႉ သမ်ႉဢမ်ႇပႃး၊ ၼႂ်း NCA ၼၼ်ႉ မၼ်းဢမ်ႇပႃး၊ ၵွပ်ႈမၼ်းဢမ်ႇပႃးလႄႈ ႁဝ်းၶႃႈၵေႃႈ ဢမ်ႇၸၢင်ႈႁပ်ႉ။ ပေႃးဢမ်ႇၸၢင်ႈႁပ်ႉၼႆၵေႃႈ ၵၢၼ်မိူင်းၼႆႉ မၼ်းၶမ်ႁႂ်ႈလႄႈ မၼ်းၵေႃႈၵိုတ်းၶၢင်ႉၵႂႃႇပႅတ်ႈ။ တေၵႂႃႇဢုပ်ႇၵမ်းၼႆႉၵေႃႈ ပေႃးဝႃႈပႃးဢၼ်ၼႆႉ ပေႃးၼႆၼႆႉ မၼ်းၵေႃႈတေၶမ်ထႅင်ႈၶႃႈဢႃႈ။ ၵွပ်ႈၸိူင်ႉၼႆ ၼင်ႇႁိုဝ် တီႈဢၼ်တပ်ႉမတေႃႇမႆႈၸႂ်ၼၼ်ႉ ႁဵတ်းသင်လႄႈ မၢၵ်ႇၶွႆးထႃႉယႃႉၼႆႉ ၶဝ်မႃးသႂ်ႇ ၸၢဝ်းၶိူဝ်းၼႆႉ ယင်းပႆႇလႆႈလၢတ်ႈလွင်ႈၽၢတ်ႇဢွၵ်ႇ၊ ၽႂ်ၵေႃႈပႆဢုပ်ႇလွင်ႈၽၢတ်ႇဢွၵ်ႇ ႁဵတ်းလႄႈဢဝ်မႃးသႂ်ႇ မႆႈၸႂ်ဢီႈသင်လႃႇ ဢၼ်ဝႃႈၼၼ်ႉ။ ဢၼ်ၼႆႉ ပၢတ်ႈၼႆႉ ႁဝ်းၶႃႈတေလႆႈထၢမ်ၵၼ် တႅတ်ႈတႅတ်ႈလႅင်းလႅင်း၊ ထၢမ်ၵၼ် တႅတ်ႈတႅတ်ႈလႅင်းလႅင်း။ ပေႃးၶႂ်ႈႁႂ်ႈမၼ်းၵႂႃႇလႆႈၼၼ်ႉ ယႃႇပေဢဝ်သႂ်ႇပႃး။ သင်ဝႃႈသႂ်ႇပႃးၼႆၵေႃႈ ႁဝ်းၶႃႈဢုပ်ႇၵၼ်ၵႂႃႇၼၵ်းၼႃၼႆႉ မၼ်းတေဢမ်ႇၸၢင်ႈလႆႈ။ ဢၼ်ၼႆႉ ဢယေးယႂ်ႇသေပိူၼ်ႈ။ ၼႂ်းတွၼ်ႈၶေႃႈၼိုင်ႈ ဢၼ်ႁဝ်းၶႃႈၶမ်ၵၼ်မႃး ၵမ်းၼႆႉ ၵဵဝ်ႇၵပ်းလွင်ႈၵၢၼ်သိုၵ်း KMC ၽၢႆႇတူၺ်းၸွမ်းလွင်ႈငမ်းယဵၼ်ၼႆႉ ဢၼ်ၼႆႉၵေႃႈ လၢႆးၵၢၼ်မၼ်းၽိတ်းၵႂႃႇပႅတ်ႈ။ KMC ၼႆႉ မၼ်းၽိတ်း လၢႆးႁဵတ်းမၼ်းၽိတ်းၵႂႃႇပႅတ်ႈ။ လၢႆးႁဵတ်းမၼ်းၼႆႉ ပိူၼ်ႈဝႃႈ ယႃႇဝႆႉတူၺ်းၸွမ်းလွင်ႈငမ်းယဵၼ်ၼႃႇ ၼႃႇ ၵဝ်ၵုမ်ႇမႃးၼႄးမႂ်း မႂ်းၵုမ်ႇမႃးၼႄးၵဝ်ၼႆ မႃးၽိတ်းၵၼ်ၼႃႇ မႃးထဵင်ၵၼ်ၵူၺ်း ၼႂ်းပၢင်ၵုမ် KMC ၼႆႉ မၼ်းဢမ်ႇၸႂ်ႈလၢႆးၵႄႈပၼ်ႁႃ မၼ်းဢမ်ႇၸႂ်ႈလၢႆးတူၺ်းလွင်ႈငမ်းယဵၼ်။ ၵွပ်ႈၼႆလႄႈ ၼင်ႇဝႃႈ မၼ်းၵေႃႈၶမ်ၵၼ်ၵႂႃႇပႅတ်ႈ။ ယဝ်ႉ ပၢင်တိုၵ်းၵေႃႈ လွင်ႈယုမ်ႇၵၼ် လွင်ႈသၢင်ႈလွင်ႈယုမ်ႇယမ်ၵၼ် မၼ်းၵေႃႈသမ်ႉဢမ်ႇႁဵတ်း သမ်ႉဢမ်ႇမီး။ ပေႃးဢမ်ႇသၢင်ႈလွင်ႈယုမ်ႇယမ်ၵၼ်ၼႆ ပေႃးၼႆ ပေႃးပၢင်ၵုမ်ၵေႃႈ ထဵင်ၵၼ်ၼႆယဝ်ႉ မၼ်းဢမ်ႇၶႂ်ႈႁၼ်ၼႃႈၵၼ်ၼေႃႈ။ ပေႃးဢမ်ႇသၢင်ႈလွင်ႈယုမ်ႇယမ်ၵၼ်ၼႆ ၵၢၼ်ဢုပ်ႇဢူဝ်းၵၼ်ၼၼ်ႉၵေႃႈ မၼ်းၵေႃႈဢမ်ႇထိုင်တီႈလႆႈ မၼ်းၵေႃႈတေဢမ်ႇပဵၼ်ၵၢၼ်။ ၵႃႈပူၼ်ႉမႃးၼႆႉ မၼ်းပဵၼ်ၸိူင်ႉၼႆ။ ၼႃႇဝႃႈ ၶၢဝ်းတၢင်းႁဝ်းၶႃႈတိုၵ်းၵၼ်မႃး ၶၢဝ်းတၢင်း 60 ပီ တေမႃးဢုပ်ႇဢူဝ်းၵၼ်ၼႆႉ ပီသွင်ပီႁေ တေတူၵ်းလူင်းၵၼ်လႆႈ တေယဝ်ႉယႃႇၵၼ်လႆႈၼႆၼၼ်ႉ မၼ်းၵေႃႈဢမ်ႇပဵၼ်လႆႈ။ ၵွပ်ႈပိူဝ်ႈသင်ဢၼ်ၼႆႉ ၵွပ်ႈပိူဝ်ႈႁဝ်းၶႃႈတိုၵ်းၵၼ်ၼႆႉ လွင်ႈယုမ်ႇယမ်ပိူၼ်ႈတႅၵ်ႇ ႁူဝ်ၸႂ်ပိူၼ်ႈတႅၵ်ႇၵၼ်ၼၼ်ႉၼႃႇ။ မိူၼ်ၼင်ႇၽူဝ်မေးၽိတ်းၵၼ်ၼႆႉ ပႅတ်ႈၵၼ် ပႅတ်ႈၵၼ်ၼႃႇ တေၶိုၼ်းမႃးလီၵၼ်ၼၼ်ႉၼႃႇ တေလႆႈမီးၵူၼ်းၵၢင်ဢႃႈ တေလႆႈမီးၵူၼ်းၵပ်းသိုပ်ႇပၼ်ဝႃႈၼႃႇ ၸင်ႇႁႂ်ႈပိူၼ်ႈလီၵၼ် လီၵၼ်ၶိုၼ်းၵေႃႈ ႁႂ်ႈမိူၼ်မိူဝ်ႈတီႈၸႃႉဢဝ်ၵၼ်ၼၼ်ႉၵေႃႈ မၼ်းၵေႃႈယၢပ်ႇ ႁဵတ်းၵေႃႈ ပေႃးႁွႆးၸၼ်ႉမၼ်းမီးဝႆႉ ဢၼ်ၼၼ်ႉ တေလႆႈမီး တီႈလႂ်ဢွၼ်တၢင်းလႃႇ ၵၢၼ်ဢုပ်ႇဢူဝ်းၵၼ်ၼၼ်ႉ တေလႆႈမီး သၢင်ႈလွင်ႈယုမ်ႇယမ်ၵၼ်ဢွၼ်တၢင်း တေလႆႈမီးသၢင်ႈလွင်ႈယုမ်ႇယမ်ၵၼ်ဢွၼ်တၢင်း။ ပေႃးဝႃႈ ၵၢၼ်ယုမ်ႇယမ်ၵၼ် ပႆႇမိူၼ်ၸႂ်ပိူၼ်ႈၼႆၼႃႇ မၼ်းၵေႃႈယၢပ်ႇ။ ၵၢၼ်ယုမ်ႇယမ် မၼ်းတေႁဵတ်းသင်လႃႇ ၵမ်းၼႆႉ ၶေႃႈတူၵ်းလူင်း ၸၼ်ႉၸႄႈမိူင်း ၸၼ်ႉမိူင်းႁူမ်ႈတုမ်ၼႆႉ မၼ်းမီးဝႆႉ။ ၸႃႉၵႃႈၸိူဝ်းၼႆႉ ၶေႃႈတူၵ်းမိူင်း ၸၼ်ႉၸႄႈမိူင်း ၸၼ်ႉမိူင်းႁူမ်ႈတုမ်ၼႆႉ ႁဝ်းၶႃႈလူဝ်ႇပွင်ႇၸႂ်ၵၼ်လီလီ လူဝ်ႇႁဵတ်းၸွမ်းၵႂႃႇ။ ဢၼ်ၼႆႉၵေႃႈ သၢင်ႈလွင်ႈယုမ်ႇယမ်ဢၼ်ၼိုင်ႈ။ သမ်ႉလူဝ်ႇႁဵတ်းသင်ထႅင်ႈလႃႇၼႆ ႁၼ်ၵၼ်ၵေႃႈ ဢမ်ႇပႆႇလူဝ်ႇတိုၵ်းၵၼ်။ ယႃႇပေၵႂႃႇႁႃတၢင်းၽိတ်းၵၼ်ၼႃႇ တိၵ်းတိၵ်းၵူၺ်း၊ ႁၼ်ၵေႃႈ ယႃႇပေတိုၵ်းၵၼ်။ ၵူၺ်းႁဝ်းၵေႃႈ ပွင်ႇၶၢဝ်ႇငၢဝ်းပၼ်ၵၼ် လွင်ႈလီလႄႈ လွင်ႈဢမ်ႇလီၼၼ်ႉ။ ၸိူင်ႉၼၼ်ၼႆႉ သၢင်ႈလွင်ႈယုမ်ႇယမ်ဢၼ်ၼိုင်ႈ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၸိူင်ႉၼၼ်။ ပေႃးႁၼ်ၵၼ် ႁဝ်းၶႃႈတိုၵ်းၵၼ်ၼမ်လဵဝ်ၶႃႈ မိူဝ်ႈလဵဝ်ၼႆႉ။ ဢၼ်ၶဝ်တူင်ႉၼိုင်ၸိူင်ႉၼၼ်ၵႂႃႇ ၼႂ်းၵႄႈၼႂ်းၵၢင်ႁဝ်းၸိူင်ႉၼၼ် ႁဝ်းၶႃႈၵေႃႈလႆႈငိူင်ႉၶၢႆႉငိူင်ႉဝႄႈ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈတိုၵ်းၵၼ် ၶၢဝ်းယၢမ်းဢုပ်ႇဢူဝ်းၵၼ်ၼႆႉ ၽၢႆႇႁဝ်းၶႃႈၼႆႉ ၶၢမ်ႇယွမ်းႁေ ငိူင်ႉဝႄႈ ႁဝ်းၶႃႈ ဢမ်ႇၶႂ်ႈပဵၼ်ပွႆးတိုၵ်း ႁဝ်းၵေႃႈၶတ်းၸႂ်မႃး။ တႄႇဝႃႈ ၵၢၼ်ဢုပ်ႇဢူဝ်းၵၼ် တႃႇတေထိုင်တီႈၼႆႉ ပေႃးဝႃႈ ဢမ်ႇသၢင်ႈလွင်ႈယုမ်ႇယမ်ၵၼ်ၼႆႉ မၼ်းဢမ်ႇပဵၼ်။ ၵွပ်ႈၼႆ ၵႂႃႇၵမ်းၼႆႉၼၼ်ႉၵေႃႈ ၽၢႆႇၼိုင်ႈတၢင်းၼိုင်ႈ သၢင်ႈလွင်ႈယုမ်ႇယမ်တေႃႇၵၼ် ဢုပ်ႇၵၼ်ႁႂ်ႈလူင်ႉလူင်ႉလႅင်းလႅင်း။ ၽၢႆႇၼိုင်ႈတၢင်းၼိုင်ႈၵေႃႈ ၵႂႃႇပိုတ်ႇ ၽၵ်းတူမၼ်းၶိုၼ်း တႃႇတေဢုပ်ႇဢူဝ်းၵၢၼ်မိူင်းၵၼ်ၵေႃႈ တၢင်းၼႃႈ။ ဢၼ်ၼႆႉ မီးသွင်လွင်ႈၼႆႉ တင်းလမ်ႇလွင်ႈ။ ၵူၺ်းၵႃႈ ၶၢဝ်းၵႂႃႇပၢၼ်ၼႆႉၼႆႉ ၵွပ်ႈပိူဝ်ႈၶၢဝ်းယၢမ်း ၵၢၼ်တၢင်းလင်ၵေႃႈၼမ် တေဢမ်ႇလႆႈၶိုၼ်ႈၵႂႃႇႁူပ်ႉပေႃႈမႄႈၵူၼ်းမိူင်းႁဝ်းၶႃႈ ၼႂ်းမိူင်းတႆး။ ၵႂႃႇပၢင်ၵုမ်မႃးၵေႃႈ တေလႆႈပွၵ်ႈၶိုၼ်းၵမ်းလဵဝ်။ ၵေႃႈပွၵ်ႈၶိုၼ်းမႃးလႄႈ ၶႃႈတေမႃးပွင်ႇလႅင်းၼႄ ၼႂ်းလၢႆးၵၢၼ်မီးႁၵ်ႉၽွမ်ႉၸွႆႈၼႆႉဝႃႈ ငဝ်းလၢႆးပဵၼ်ဢီႈသင် မၼ်းပဵၼ်ၸိူင်ႉႁိုဝ်ၼႆ ၶႂ်ႈပီႈၼွင်ႉၵူၼ်းမိူင်းႁဝ်းၶႃႈ ပႂ်ႉတိတ်းတၢမ်း ၼႂ်းလၢႆးၵၢၼ်တႆးလွတ်ႈလႅဝ်း ၼၼ်ႉၵေႃႈတေႁူႉယူႇၶႃႈ။ ၵွပ်ႈပိူဝ်ႈၵႃႈဝၼ်းမိူဝ်ႈၼႆႉ ယူႇတီႈလႂ်ၵေႃႈ ႁဝ်းၶႃႈလၢတ်ႈတေႃႇၵၼ်လႆႈ ဢၼ်ၼႃႇ ႁဝ်းၶႃႈလၢတ်ႈတေႃႇၵၼ်လႆႈ။ ဢၼ်ၼၼ်ႉလွင်ႈၼိုင်ႈၶႃႈ။ ၶေႃႈထီႉသွင် ၶႂ်ႈလၢတ်ႈၼႄ ငဝ်းလၢႆးၵၢၼ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ လမ်ႇလွင်ႈလူင်ၼႆႉ မိူဝ်ႈလဵဝ် ပေႃးပီ 2020 ၼႆႉ တေမီးၵၢၼ်လိူၵ်ႈတင်ႈ။ ဢၼ်ၼၼ်ႉ သမ်ႉပဵၼ်တွၼ်ႈပႃႇတီႇၶဝ် ဢၼ်ၸွမ်းၽၢႆႇပၵ်းပိူင် 2008 ႁေ တေလႆႈလိူၵ်ႈတင်ႈ။ ၵေႃႈ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၼႆႉ ၵွပ်ႈပိူဝ်ႈႁဝ်းၶႃႈ ဢမ်ႇၸႂ်ႈပႃႇတီႇ ႁဝ်းၶႃႈပဵၼ်ၸုမ်းၵိုတ်းသိုၵ်းဝႆႉ။ ၶၢဝ်းၼႆႉတႄႉ ႁဝ်းၶႃႈတေဢမ်ႇပႆႇၸွမ်းၽၢႆႇလႂ် ပႃႇတီႇလႂ် ႁဝ်းၶႃႈတေယူႇပဵၼ်ၵၢင်ဝႆႉ ႁဝ်းၶႃႈတေႁဵတ်းၵၢၼ်ႁဝ်းၶႃႈဝႆႉ။ ၵၢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႃႇ ႁဝ်းၶႃႈလူဝ်ႇႁဵတ်းၼႆႉ မၼ်းမီးၼမ်ၼႃႇ။ ၼိုင်ႈ ႁဝ်းၶႃႈလူဝ်ႇမႄးတပ်ႉႁဝ်း၊ သွင် ႁဝ်းၶႃႈလူဝ်ႇမႄးၶူင်းသၢင်ႈၵၢၼ်မိူင်းႁဝ်း။ ၵၢၼ်မိူင်းႁဝ်းၶႃႈၼႆႉ ႁဝ်းၶႃႈတေလႆႈၵေႃႇသၢင်ႈဢဵၼ်ႁႅင်းႁဝ်းၶႃႈၶိုၼ်ႈၵႂႃႇထႅင်ႈ။ ၵွပ်ႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၼႆႉ ႁဝ်းၶႃႈမီး ယွင်ႈၶၢပ်ႈၵၢၼ်မိူင်းႁဝ်းၶႃႈမီးဝႆႉ၊ ႁဝ်းၶႃႈတေလႆႈၶႂၢၵ်ႈဢဵၼ်ႁႅင်းၵၢၼ်မိူင်းႁဝ်းၶႃႈထႅင်ႈ၊ ႁဝ်းတေၶႂၢၵ်ႈယွင်ႈၶၢပ်ႈၵၢၼ်မိူင်းႁဝ်းၶႃႈထႅင်ႈ။ တႃႇတေၶႂၢၵ်ႈၵၢၼ်မိူင်း ယွင်ႈၶၢပ်ႈၵၢၼ်မိူင်းႁဝ်းၶႃႈထႅင်ႈၼႆႉ ၶႂ်ႈႁႂ်ႈပႃးပီႈၼွင်ႉၵူၼ်းမိူင်းတႆးႁဝ်း တႆးမိူင်းတႆးၵူၺ်းသေဢမ်ႇၵႃး တႆးဢၼ်မီးယူႇၵူႈမိူင်းမိူင်း တႆးၼႂ်းမိူင်းမၢၼ်ႈၵေႃႈလီ တႆးဢၼ်မီးယူႇၼွၵ်ႈမိူင်းၵေႃႈလီ ၶႂ်ႈႁႂ်ႈၶဝ်ႈမႃးပႃး ၼႂ်းယွင်ႈၶၢပ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်ႁဝ်းၶႃႈႁဵတ်းဝႆႉၼႆႉ ၶွင်ႇသီႇၼႆႉၶႃႈၼႃႇ ၶွင်ႇသီႇဢၼ်ဝႃႈၼႆႉ မၼ်းတေလႆႈမီးယွင်ႈၶၢပ်ႈ ယႂ်ႇလူင်ၽၢႆႇၵၢၼ်မိူင်း မၼ်းပဵၼ်ၽၢႆႇၵၢၼ်မိူင်း သုင်သုတ်းမၼ်းၵမ်းလဵဝ်။ ဢၼ်ၼႆႉ ႁဝ်းၶႃႈတေလႆႈမႄး ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လဵပ်ႈႁဵၼ်းႁေ ယဝ်ႉၵေႃႈ သင်ဝႃႈမီးၼမ်ႉၸႂ် မီးၸေႇတၼႃႇ ၶႂ်ႈမႃးလဵပ်ႈႁဵၼ်း သမ်ႉၶႂ်ႈၶဝ်ႈပႃးႁဵတ်းၸွမ်းၼႆၵေႃႈ ႁဝ်းၶႃႈတေၽိတ်ႈမွၵ်ႇ ၵူႈတီႈတီႈ။ ထႅင်ႈလွင်ႈၼိုင်ႈၼႆႉ မိူဝ်ႈလဵဝ် ၼႂ်းမိူင်းတႆးႁဝ်းၶႃႈၼႆႉ ၸုမ်းယိပ်းၵွင်ႈၵၢင်ႇႁဝ်းၶႃႈ မီးလၢႆမူႇလၢႆၸုမ်း။ ႁဝ်းၶႃႈယူႇမိူင်းလဵဝ်ၵၼ် မိူင်းတႆးၼႆႉ ၸုမ်းလုၵ်ႉၽိုၼ်ႉႁဝ်းၶႃႈ ၼမ်လိူဝ်ပိူၼ်ႈ မီးပဵၼ်ႁႃႈႁူၵ်းၸုမ်း။ ၼႂ်းႁႃႈႁူၵ်းၸုမ်းၼႆႉသမ်ႉ ယိူင်းဢၢၼ်းႁဝ်းၶႃႈသမ်ႉ ဢမ်ႇမိူၼ်ၵၼ်။ ဢၼ်ၼၼ်ႉ မၼ်းတေတုၵ်ႉၶ ပီႈၼွင်ႉၵူၼ်းမိူင်းႁဝ်းၶႃႈတႄႉတႄႉ။ ဢၼ်ၼၼ်ႉၵေႃႈ ၶႂ်ႈႁႂ်ႈၶၢဝ်းယၢမ်းမၼ်းမိူၼ်ၼႆၼႆႉ ပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ မုင်ႈမွင်းဢီႈသင်ၼႃႇ၊ မုင်ႈမွင်းၶိုၼ်ႈယႂ်ႇ ၵတ်းယဵၼ်မၢၵ်ႈမီး၊ ၶႂ်ႈႁႂ်ႈမိူင်းတႆးႁဝ်း ၽွမ်ႉႁူမ်ႈၵၼ် ၵူႈမူႇၵူႈၸုမ်းၽွမ်ႉၵၼ် မၼ်းပဵၼ်တၢင်းမုင်ႈမွင်းၵူၼ်းမိူင်းတႆးႁဝ်းၶႃႈယဝ်ႉ။ ဢၼ်ၼႆႉၵေႃႈ ပဵၼ်ၵၢၼ်ယႂ်ႇလူင် ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး။ ၼင်ႇႁိုဝ် ၵူႈမူႇၵူႈၸုမ်းႁဝ်းၶႃႈ တေၽွမ်ႉႁူမ်ႈၵၼ်ၼၼ်ႉ ဢၼ်ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ တေမီးၶတ်းၸႂ်ၵႂႃႇ။ ႁဝ်းၶႃႈတေမီးၽႅၼ်ၵၢၼ် ပေႃႇလသီႇ တႃႇတေဢုပ်ႇၵူႈမူႇၵူႈၸုမ်း။ ၸုမ်းလႂ်ၶႂ်ႈႁဵတ်းသင် မိူၼ်ၼင်ႇ ၸုမ်းပီႈၼွင်ႉမိူင်းလႃး ၶႂ်ႈႁဵတ်းသင်၊ ၸုမ်းပီႈၼွင်ႉဝႃႉ ၶႂ်ႈႁဵတ်းသင်၊ ၸုမ်းပီႈၼွင်ႉၵူဝ်းၵၢင်ႉ ၶႂ်ႈႁဵတ်းသင်၊ ၸုမ်းပီႈၼွင်ႉတဢၢင်း ၶႂ်ႈႁဵတ်းသင်၊ ၸုမ်းပီႈၼွင်ႉဝၢၼ်ႈႁႆး ၶႂ်ႈႁဵတ်းသင်ၼႆ ႁႂ်ႈႁဝ်းၶႃႈမႃးဢုပ်ႇၵၼ်၊ ႁႂ်ႈမႃးဢုပ်ႇၵၼ်။ ၶၢဝ်းယၢမ်းၵၢၼ်လိူၵ်ႈတင်ႈပိူၼ်ႈ ဢၼ်ပႃႇတီႇၶဝ်လိူၵ်ႈတင်ႈၼၼ်ႉ ၶၢဝ်းယၢမ်းတပ်ႉသိုၵ်းႁဝ်းၶႃႈၼႆႉ ႁႂ်ႈႁဝ်းၶႃႈလႆႈဢုပ်ႇၵၼ်။ ႁဝ်းၶႃႈ ယူႇၵေႃႉတီႈၵေႃႉတၢင်းၼႆႉ ထၢင်ႇၽိတ်းၵၼ် ထၢင်ႇပိူင်ႈၵၼ် ၵဝ်သႄႉမႂ်း မႂ်းသႄႉၵဝ် ၼၼ်ႉၼၼ်ႉ မၼ်းၵေႃႈဢမ်ႇမီးတီႈပွင်ႇဢီႈသင်။ ယဝ်ႉၵေႃႈ ၽႂ်ၵေႃႈဢမ်ႇလႆႈၼမ်ႉမျၢတ်ႈဢီႈသင်။ မိူၼ်ၼင်ႇၸုမ်း SSPP တင်းႁဝ်းၶႃႈ တိုၵ်းၵၼ်ဢႃႈ ၶႃႈတင်း 7-8-9 လိူၼ် မိူဝ်ႈပူၼ်ႉမႃးၼႃႇ။ ၽႂ်ဢမ်ႇလႆႈၼမ်ႉတွၼ်းဢီႈသင် လႆႈပဵၼ်တၢင်းဢၼ်သုမ်းဝႆႉ။ ဢၼ်ၼႆႉ ႁဝ်းၶႃႈႁူႉႁႃႉ။ ပေႃးႁဝ်းၶႃႈဢမ်ႇဢုပ်ႇၵၼ်ႁေ သမ်ႉယူႇယဵၼ်ယဵၼ် ပေႃးၼႆ ဝၼ်းၼိုင်ႈမႃးလႄႈ ၾႆးတေလုၵ်ႉၶိုၼ်းၶႃႈ။ ၼၼ်ႉတႄႉ ဢမ်ႇလွတ်ႈၶႃႈဢႃႈ။ ၾႆးၸၢင်ႈလုၵ်ႉၶိုၼ်းဢႃႈ။ မၼ်းမီးဢႃႈ ၵူၼ်းသူၼ်းၾႆးမၼ်း ၸၢင်ႈလုၵ်ႉၶိုၼ်းဢႃႈ။ ပေႃးလုၵ်ႉၶိုၼ်းၼႆ မၼ်းထုၵ်ႇၶီႈၽႂ်ၶႃႈလႃႇ၊ မၼ်းထုၵ်ႇၶီႈၽူႈၶဵၼ်ႁဝ်းၶႃႈၵႃႈ။ ၶႃႈႁၼ်ဢပုမ်ႇဢၼ်ၼိုင်ႈ ၼူတင်းၵူပ်းၽိတ်းၵၼ် ယူႇတႂ်ႈယိူဝ်ႈယႃႈ တႂ်ႈႁူဝ်မႆႉ ၽႂ်ဢမ်ႇပေႉၽႂ် သမ်ႉၸူဝ်းၵၼ်ၵႂႃႇ ၵႂႃႇမၢင်ႇၵၼ်တီႈၵၢင်ပၢင်ႇ ႁႂ်ႈပေႃးႁူႉတူဝ်ပေႉမၼ်း ၼၢတ်ႈၵၼ်ၼႆ မၢင်ႇၵၼ် ႁူင်ႉႁၢမ်ႈယူႇၼိူဝ်မႆႉသုင်သုင်ႁေတူၺ်း ၵမ်းလိုၼ်းမႃး ႁူင်ႉတိုဝ်ႉတၢင်းပၼ်ၼႆ ႁူင်ႉသဵဝ်ႈလူင်းမႃးႁေၵေႃႈ ဢဝ်ၵႂႃႇလႆႈတင်းသွင်တူဝ် ၵမ်းလိုၼ်းမႃးပဵၼ်ယိူဝ်ႇတင်းသွင်တူဝ်။ ဢၼ်ၼႆႉၵေႃႈ ၵူၼ်းမိူင်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ ၽူႈၶဵၼ်လူင်ႁဝ်းၶႃႈ ပဵၼ်ၽႂ်ဝႆႉယူႇ ႁဝ်းၶႃႈႁူႉၽႂ်မၼ်းၶႃႈ။ ပေႃးၼၼ် ပေႃးႁဝ်းၶႃႈမၢင်ႇၵၼ်ၼႆ ၵမ်းလိုၼ်းမႃးၵေႃႈ ပဵၼ်ယိူဝ်ႇတင်းသွင်ၽၢႆႇၵူၺ်း။ ဢၼ်ၼၼ်ႉၵေႃႈ ယုမ်ႇယမ်ဝႃႈ ပူႇဢွၼ်ႁူဝ် ၵူႈၸုမ်းၸုမ်းၵေႃႈ တေဝူၼ်ႉထိုင်ယူႇ။ ပေႃးႁဝ်းၶႃႈမီးမႃႇၼႃႉတေႃႇၵၼ်ႁေလႄႈ ႁဝ်းၶႃႈဢမ်ႇဢုပ်ႇဢူဝ်းၵၼ် ပေႃးၼႆၼႆႉ ထိုင်ယိူင်းမၢႆသေၸုမ်းၶႃႈ သုမ်းတင်းမူတ်း။ ဢၼ်ၼႆႉ ႁဝ်းၶႃႈယႃႇပေလိုမ်း။ ဢၼ်ၼႆႉၵေႃႈ ၶႂ်ႈယွၼ်းၽၢၵ်ႇပၼ် ပီႈၼွင်ႉၵူၼ်းမိူင်းႁဝ်းလႄႈ ၵူႈမူႇၵူႈၸုမ်းဢိတ်းၼိုင်ႈ။ ပိူင်လူင်ၼႆႉ ပီႈၼွင်ႉၵူၼ်းမိူင်းႁဝ်းၼႆႉ လမ်ႇလွင်ႈၶႃႈ ဝၼ်းမိူဝ်ႈၼႆႉ။ ပီႈၼွင်ႉၵူၼ်းမိူင်းႁဝ်း လူဝ်ႇလဵပ်ႈႁဵၼ်းၵၢၼ်မိူင်း ဢၼ်ပဵၼ်လႆႈလႄႈ ဢၼ်ဢမ်ႇပဵၼ်လႆႈ ဢၼ်လီလႄႈ ဢၼ်ဢမ်ႇလီ လူဝ်ႇလဵပ်ႈႁဵၼ်းၶႃႈ။ ႁဝ်းယႃႇပေတူၺ်း ဢဝ်ဢၼ်ၵၢင်ၸႂ်ႁဝ်းၶႃႈ ၶႂ်ႈပဵၼ်ၵူၺ်း။ ႁဝ်းႁူႉဝႃႈ ႁဝ်းလူဝ်ႇလႆႈပဵၼ်ၼႆ ႁဝ်းလူဝ်ႇလႆႈႁဵတ်းၸိူင်ႉၼႆ ၼၼ်ႉၼႆႉ မၼ်းႁဵတ်းၸိူင်ႉႁိုဝ်လႃႇ ဢၼ်မၼ်းဢမ်ႇပဵၼ်လႆႈ ဢၼ်ၼၼ်ႉ ၶႂ်ႈႁႂ်ႈဝူၼ်ႉပႃး။ ပေႃးဝႃႈမီးၼမ်ႉၸႂ်ၼႆၵေႃႈ ယႃႇပေလၢတ်ႈဢဝ်ၵူၺ်း၊ သမ်ႉၶႂ်ႈၶဝ်ႈမႃးႁဵတ်းၸွမ်း ၶဝ်ႈပႃးႁဵတ်းၸွမ်း။ ယူႇတၢင်းၼွင် ႁႂ်ႈတိုၵ်းသူၼ်းလၢႆလၢႆ မၼ်းဢမ်ႇထိုင်တီႈၶႃႈ။ ယူႇတၢင်းၼွင် တိုၵ်းသူၼ်းၼႆႉ ဢမ်ႇထိုင်တီႈ။ မၼ်းဢဝ်ဝႃႈ ၵေႃႉၵေႃႈႁဵတ်းပေႃးတေတၢႆ ၵေႃႉယူႇလၢႆပေႃးၶၢၼ်ႉ။ ၵွပ်ႈၼႆ ၼင်ႇဝႃႈ ၵႃႈၼႆႉၵေႃႈ ၶႂ်ႈပီႈၼွင်ႉၵူၼ်းမိူင်းႁဝ်းၶႃႈ လဵပ်ႈႁဵၼ်း ႁူႉၸွမ်း ၶႂ်ႈႁႂ်ႈၶဝ်ႈမႃးႁဵတ်းၸွမ်းၼႆ ၶႃႈၶႂ်ႈတိုၵ်းသူၼ်းထႅင်ႈ ဢၼ်ၼႆႉဢၼ်ၼိုင်ႈ။ ထႅင်ႈလွင်ႈၼိုင်ႈၵေႃႈ ပေႃးၶႃႈမႃးတူၺ်း ပႃႇတီႇၵၢၼ်မိူင်း ပႃႇတီႇၵၢၼ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈႁဵတ်းမႃး ၶၢဝ်းတၢင်းလၢႆပီမိူဝ်ႈႁဝ်းၶႃႈလိူၵ်ႈတင်ႈမႃး မိူဝ်ႈ 99 2010 2015 ႁဝ်းၶႃႈလႆႈၽွၼ်းလီသင်ၼႆ ဢၼ်ၼႆႉၵေႃႈ ပႃႇတီႇၶဝ်တေႁူႉတူဝ်လီ။ ၼၼ်ႉၵေႃႈ ပႃႇတီႇၶဝ်ၼႆႉ လူဝ်ႇလႆႈမႄးဢဝ်ၶႃႈ။ ပေႃးဢဝ်ပၢႆးဝူၼ်ႉဢဝ်ၵဝ်ႇၵဝ်ႇၵေႃႈၼႆၼႆႉ မၼ်းၵေႃႈပဵၼ်လၢႆးၵဝ်ႇၵူၺ်း။ ႁဝ်းၶႃႈၵေႃႈ တေဢမ်ႇလႆႈသင်၊ ၵူၼ်းမိူင်းႁဝ်းၶႃႈၵေႃႈ တေဢမ်ႇလႆႈၽွၼ်းလီသင်။ ၵမ်းလိုၼ်းမႃး ႁဝ်းဝႃႈ ၵုမ်ႇလႅၼ်ၶိုၼ်းတူဝ်ႁဝ်းတိၵ်းတိၵ်းၵူၺ်း။ ၵၢၼ်ငၢၼ်း ၽူၼ်ငၢၼ်း ႁဝ်းၶႃႈဢမ်ႇလႆႈသင်၊ ႁဝ်းၶႃႈဢမ်ႇၼႄၼမ်ႉၼူၼ်ႉၼႄတူဝ်သင်။ ၶႃႈဝႃႈ ပႃႇတီႇႁဝ်းၶႃႈ ဝၼ်းမိူဝ်ႈၼႆႉ ၶတ်းၸႂ်တႃႇတေပေႉလႄႈ မိူင်းတႆး။ တေႁိုဝ်ပေႉ ပႃႇတီႇႁဝ်းၶႃႈ လူဝ်ႇလႆႈမီးၽႅၼ်ၵၢၼ်ၼေႃႈ။ ပေႃးပေႉမႃး သမ်ႉတေႁဵတ်းသင် သမ်ႉတေလႆႈသင် ဢၼ်ဝႃႈၼၼ်ႉ ႁဝ်းၶႃႈလီႁူႉဝႆႉလူင်ႈၼႃႈ။ ပေႃးဝူၼ်ႉၼင်ႇဢၼ်ပူၼ်ႉမႃး သွင်သၢမ်ပၢၼ်ၵေႃႈၼၼ်ႉၼႃႇ ၶဝ်ဝႃႈလႄႈ သဵင်ႈၶၢဝ်းယၢမ်းႁဝ်းၶႃႈၵူၺ်း၊ သဵင်ႈၶၢဝ်းယၢမ်းႁဝ်းၶႃႈၵူၺ်း။ ႁဝ်းၶႃႈလႅၼ်ႈၸွမ်းၵူၼ်းမၼ်းၵႂႃႇတိၵ်းတိၵ်းၵူၺ်း၊ ႁဝ်းၶႃႈဢမ်ႇဢွင်ႇပေႉသေပွၵ်ႈ။ ငဝ်းလၢႆးဝၼ်းမိူဝ်ႈၼႆႉၼႆႉ ဢၼ်ႁဝ်းၶႃႈလူင်းၼၢမ်း NCA တႃႇတေမႄးမၢႆမီႈၼႆႉၵေႃႈ ပႃႇတီႇၵေႃႈလမ်ႇလွင်ႈၼႃႇ။ တႃႇတေမႄးၶူင်းသၢင်ႈၼႆႉ ပႃႇတီႇလႄႈ တင်းဢၼ်ၸုမ်းဢၼ်ႁဝ်း ၸုမ်းယိပ်းၵွင်ႈၵၢင်ႇႁဝ်းၶႃႈၼႆႉ ႁဝ်းလူဝ်ႇလႆႈလူင်းလႅင်းၵၼ်တႃႇသေႇ။ ပေႃးဝႃႈယူႇတီႈပၢင်ၵုမ် UPDJC ၼၼ်ႉၵေႃႈ မၼ်းပႃးပႃႇတီႇဝႆႉ။ ပႃႇတီႇၼႆႉ လမ်ႇလွင်ႈၶႃႈ မိူဝ်ႈၶၢၼ်းၼႃႇ။ ဢုပတေႇၼႆႉ ပေႃးတေမႄးၼႂ်းလုတ်ႉတေႃႇပိူၼ်ႈၼႆ ႁဝ်းၶႃႈဢမ်ႇပေႉပိူၼ်ႈၶႃႈလူး။ ဝၼ်းၼၼ်ႉ NLD ၼႆႉ မၼ်းၵေႃႈၶႂ်ႈမႄးၼႂ်းလုတ်ႉတေႃႇၵေႃႈ ပိူဝ်ႈသဵင်ၼမ်မၼ်းၶႃႈၼႃႇ။ ၵေႃႈတပ်ႉသိုၵ်းဢႃႉ ဢမ်ႇပႆႇၽွမ်ႉၶႃႈၼႃႇ ဝၼ်းၼၼ်ႉၼႆႉ။ တပ်ႉသိုၵ်းဢႃႉ တႃႇတေတႅၵ်ႇၵေႃႉၵေႃႈ ဢမ်ႇၸႂ်ႈငၢႆႈၶႃႈ၊ ပိူၼ်ႈမီးပၵ်းမီးပိူင်ၶႃႈၼေႃႈ။ ၵေႃႈမၼ်းငၢႆႈလႄႈ ၸွင်ႇႁႂ်ႈမႄးၼွၵ်ႈလုတ်ႉတေႃႇၼႆႉ NCA ၼႆႉ တႃႇတေမႄးၼွၵ်ႈလုတ်ႉတေႃႇၶႃႈ။ ပိူၼ်ႈမႄးၼွၵ်ႈလုတ်ႉတေႃႇလႆႈ ပေႃးၼႆ မႃးၶဝ်ႈၼႂ်းလုတ်ႉတေႃႇ ပေႃးၼႆ ၼႂ်းလုတ်ႉတေႃႇၼၼ်ႉ ဢမ်ႇၵႂႃႇမႄးသင်လႆႈထႅင်ႈၼႃႇ လူဝ်ႇလႆႈမၵ်းမၼ်ႈၼႃႇ။ ပေႃးၸိူင်ႉၼၼ် ႁဝ်းၸင်ႇၵွႆႈမႄးလႆႈ 2008။ ပေႃးႁဝ်းမႄးလႆႈ 2008 ၵွၼ်ႇ ၶူင်းသၢင်ႈၵၢၼ်မိူင်းၼႆႉ မၼ်းၸင်ႇၵွႆႈမၼ်ႈၵိုမ်း။ ဢၼ်ႁဝ်းၶႃႈၶႂ်ႈလႆႈ သုၼ်ႇတႅပ်းတတ်းတၢင်းၶေႃဝႃႈ၊ ဢၼ်ႁဝ်းၶႂ်ႈမႄးပဵၼ်ၾႅတ်ႇတရႄႇဝႃႈ၊ ဢၼ်ႁဝ်းၶႃႈၶႂ်ႈမႄးပဵၼ်ႁူမ်ႇလူမ်ႈဝႃႈ၊ တပ်ႉသိုၵ်းတေလႆႈယူႇတႂ်ႈလူင်ပွင်ၸိုင်ႈ ဢၼ်ဝႃႈၸႃႉၵႂႃႇၸိူဝ်းၼၼ်ႉ မၼ်းပဵၼ်တီႈၵၢၼ်မိူင်းၼႆႉၶႃႈ။ ၼႂ်းလုတ်ႉတေႃႇ မၼ်းမႄးလႆႈၶႃႈ၊ လၢတ်ႈလႆႈသင်ၶႃႈ။ ၵဝ်ၶႃႈထွမ်ႇဢဝ် ၼႂ်းလုတ်ႉတေႃႇ ဢၼ်ပႃႇတီႇၶဝ်တၢင်ႇၸိူဝ်းၼၼ်ႉ ပိူၼ်ႈဢမ်ႇဢဝ်ၶဝ်ႈၸႂ်သင်၊ ပိူၼ်ႈၵေႃႈဢမ်ႇဢဝ်မႃးမႄးသင်။ ၵွပ်ႈၼႆ ဢၼ်ၼႆႉၵေႃႈ ၶၢၼ်းၵၢၼ်လိူၵ်ႈတင်ႈ ၶၢၼ်းပႃႇတီႇႁဝ်း တေတေႃႇသူႈၼႂ်းလုတ်ႉတေႃႇၼၼ်ႉၵေႃႈ ဢယေးယႂ်ႇၶႃႈ ဝၼ်းမိူဝ်ႈၼႆႉ။ ထႅင်ႈလွင်ႈၼိုင်ႈၵေႃႈ မိူဝ်ႈလဵဝ်ၼႆႉ ငဝ်းလၢႆးၵမ်ႇၽႃႇလႅၵ်ႈလၢႆႈဢႃႉ မိူင်းမၢၼ်ႈထုၵ်ႇ ၼႂ်းၵမ်ႇၽႃႇပၵ်းတႃတူၺ်း မိူင်းႁူမ်ႈတုမ်မိူင်းမၢၼ်ႈၼႆႉ ထုၵ်ႇၸိုဝ်ႈလူႉဝႆႉၶႃႈ ဝၼ်းမိူဝ်ႈၼႆႉ။ ၵွပ်ႈသင်လႄႈ ၸိုဝ်ႈလူႉလႃႇၼႆ ၵွပ်ႈပိူဝ်ႈႁဵတ်းဢမ်ႇလီမႃးလႄႈ မၼ်းၸိုဝ်ႈလူႉဢႃႉ။ ၵွပ်ႈပိူဝ်ႈသိမ်းဢႃႇၼႃႇမႃး ပီယၢဝ်းၶၢဝ်းလိူင် 60 ပီ 60 ပီပၢႆၼႆႉ မိူင်းၶႄႇလႆႈလွတ်ႈလႅဝ်းၵွၼ်းၶေႃ 49၊ 70 ပီ မိူင်းၶဝ်ၶိုၼ်ႈယႂ်ႇမႂ်ႇသုင်ၵႃႈႁိုဝ် ဝၼ်းမိူဝ်ႈၼႆႉ တူၺ်းၶႃႈၼႃႈ။ မိူင်းမၢၼ်ႈလႆႈလွတ်ႈလႅဝ်းၵွၼ်းၶေႃမႃး 1948 ဝၼ်းမိူဝ်ႈၼႆႉ တိုၵ်ႉၵၢၼ်းလိၼ်ၼေႃႈ။ ၵွပ်ႈပိူဝ်ႈသင်ဢႃႈ ၵွပ်ႈပိူဝ်ႈႁဵတ်းဢမ်ႇလီၶႃႈၼႃႈ၊ ၵၢၼ်ၽွင်းငမ်းမၼ်းဢမ်ႇလီၼႃႈ၊ ဢွၼ်ႁူဝ်ဢမ်ႇလီၼႃႈ မၼ်းၸင်ႇၵွႆႈပဵၼ်။ မလေးသျႃးလႆႈလွတ်ႈလႅဝ်းၵွၼ်းၶေႃ 64 ဝၼ်းမိူဝ်ႈၼႆႉ သိင်ႇၵႃႇပူဝ်ႇ မလေးသျႃး ၶိုၼ်ႈယႂ်ႇမွၵ်ႈၵႃႈႁိုဝ်။ ၸိူင်ႉၼႆၼႆႉ မၼ်းတႄႇတီႈၵၢၼ်ၽွင်းငမ်း၊ မၼ်းတႄႇတီႈၵူၼ်းဢွၼ်ႁူဝ်။ မိူဝ်ႈလဵဝ်ၼႆႉ ၸုမ်းၸၢဝ်းၶိူဝ်းႁဝ်းၶႃႈ ၶႂ်ႈပေႃးၼႄဢွၵ်ႇမႃး ၼမ်ႉၵတ်ႉတၢင်းၶႅၼ်ႇ တႃႇတေဢွၼ်ႁူဝ်လႆႈ မိူင်းႁူမ်ႈတုမ်မိူင်းမၢၼ်ႈၼႆၼၼ်ႉ ႁဝ်းၶႃႈယင်းပႆႇပေႃႇမႃး၊ ယင်းပႆႇႁၼ်ၼႄမႃး။ လၢႆးႁဵတ်းသၢင်ႈၵေႃႈ ဢမ်ႇပႆႇၼႄမႃး၊ လၢႆးလၢတ်ႈၵေႃႈ ဢမ်ႇပႆႇၼႄမႃး။ ႁဝ်းၶႃႈလုၵ်ႉၽိုၼ်ႉၼႃႇ ၶၢဝ်းတၢင်း 60 ပီ ႁဝ်းၵေႃႈတေႃႇသူႈမႃးၼႃႇ၊ ႁဝ်းၶႃႈၵေႃႈ ပႆႇၼႄမႃး။ ဢၼ်ၼႆႉ မၼ်းလမ်ႇလွင်ႈၶႃႈ ငဝ်းလၢႆးဝႃႈၼႆ။ ပေႃးဝႃႈႁဝ်းၶႃႈ ၼႃႇလီႇၼႆႉ မၼ်းႁူၼ်ၶိုၼ်းတၢင်းလင်၊ မၼ်းၵႂႃႇတၢင်းၼႃႈတိၵ်းတိၵ်း။ ၵူၺ်းဢသၢၵ်ႈၵူၼ်းႁဝ်းၶႃႈၼႆႉ မေႃသဵင်ႈၶၢဝ်းယၢမ်းၵႂႃႇတိၵ်းတိၵ်း၊ ပၢၼ်ယဝ်ႉပၢၼ်ၼႆႉ လႅၵ်ႈၵႂႃႇတိၵ်းတိၵ်း၊ ဢမ်ႇၸႂ်ႈၵေႃႉလဵဝ်ဢွၼ်ႁူဝ်။ ၵူၼ်းမိူင်းႁဝ်းၵေႃႈ ဢမ်ႇၸႂ်ႈဝႃႈလီမႃး၊ ၵွတ်ႇၽၢၼ်မႃး ပၢႆႈမႃး၊ မီးတီႈပိုင်ႈဢိင် မီးၵူၼ်းဢွၼ်ႁူဝ် တင်းမိူင်း။ ဢၼ်ၼႆႉၵေႃႈ တုၵ်ႉၶမႃး။ ဢၼ်ၼႆႉ ႁဝ်းၶႃႈလီဢွၼ်ၵၼ်ဝူၼ်ႉဢဝ်ၶႃႈယဝ်ႉ။ ဝၼ်းမိူဝ်ႈၼႆႉ ၸုမ်းပႃႇတီႇၵၢၼ်မိူင်းၶဝ်ၵေႃႈလီ၊ ၸုမ်းယိပ်းၵွင်ႈၵၢင်ႇႁဝ်းၶႃႈၵေႃႈလီ၊ ႁဝ်းၶႃႈလီဢွၼ်ၵၼ်ဝူၼ်ႉၼႃႇ။ ၵွပ်ႈၼႆ ၼင်ႇဝႃႈ ပၼ်ႁႃလူင်ၸိူဝ်းၼႆႉၼၼ်ႉ တႃႇတေၵႄႈၵၼ်လႆႈၼၼ်ႉ မီးသင်ၶႃႈလႃႇ။ မၼ်းမီးတၢင်းဢၼ်ဝႃႈ ၼိုင်ႈၼႆႉ ႁဝ်းၶႃႈလူဝ်ႇဢူဝ်းၵၼ်၊ ႁဝ်းၶႃႈလူဝ်ႇဢူဝ်းၵၼ်။ ၵၢၼ်ဢုပ်ႇဢူဝ်းၵၼ်ၼႆႉ မၼ်းလီတီႈသုတ်းၶႃႈ။ ၵွပ်ႈပိူဝ်ႈသင်ဢႃႈ တိုၵ်းၼၼ်ႉ ႁဝ်းၶႃႈတိုၵ်းၵၼ်မႃးၶႃႈၼႃႇ။ လူင်ပွင်ၸိုင်ႈသိုၵ်းမၢၼ်ႈၼႆႉ တင်းႁဝ်းၶႃႈၼႆႉ တိုၵ်းၵၼ်မႃး 60 ပီ၊ ၶဝ်ၵေႃႈဢမ်ႇသိမ်းလႆႈ ႁဝ်းၵေႃႈဢမ်ႇသိမ်းလႆႈၶဝ်။ ဢၼ်ၼႆႉ ၶူဝ်းၶႃႈၼႃႇ ၵမ်းၼႆႉ ၶဝ်တေဢဝ်လၢႆးသိုၵ်းၵႄႈ ၵႄႈလိတ်ႈၵႂႃႇတိၵ်းတိၵ်းၵၼ်မႃးၼႃႇ၊ ၶဝ်ယုမ်ႇယမ်ဝႃႈ မၼ်းၵေႃႈဢမ်ႇၵႄႈလိတ်ႈလႆႈၼႃႇ။ ၵၢၼ်လုၵ်ႉၽိုၼ်ႉ မိူၼ်ၼင်ႇၶဝ်တိုၵ်းယၵ်ႉၶႅင်ႇ ၵွပ်ႈပူၼ်ႉမႃးၼႆႉ ယၢၵ်ႈၶႅင်ႇပဵၼ်ပၢင်တိုၵ်းၶႃႈလူး။ ၵႂႃႇလုၵ်ႉၽိုၼ်ႉ တိုၵ်ႉၽူဝ်ႇမႃးၶႃႈ တင်း 7-8 ပီမႃးၼႆႉၵေႃႈလႃႈ ႁဵတ်းသင်လႄႈ မၼ်းၽူဝ်ႇမႃးလႃႇ။ ၵေႃႈပေႃးမီးလွင်ႈတဵၵ်းတဵင်ဢႃႈ၊ ပေႃးမီးလွင်ႈတဵၵ်းတဵင် ၸင်ႇမီးလွင်ႈလုၵ်ႉၽိုၼ်ႉ။ ဢၼ်ၼၼ်ႉပဵၼ်သၽႃႇဝမၼ်းၼႃႇလူး။ ၵွပ်ႈပိူဝ်ႈၶဝ်သိုၵ်းၵႂႃႇဢုပ်ႉပိူင်ႇဢႃႈ၊ ဝႃႈၶဝ်လီၵူၺ်းဢႃႈ၊ ၶဝ်ဝႃႈပိူၼ်ႈဝႃႈဢမ်ႇလီဢႃႈ။ မိူဝ်ႈလဵဝ်ၼႆႉ ယၢၵ်ႈၶႅင်ႇၵေႃႈလုၵ်ႉၽိုၼ်ႉ၊ ၶဝ်တေဢဝ်ၵၢၼ်သိုၵ်းၵႂႃႇၼႂ်းၵႄႈပၼ်ႁႃယၢၵ်ႈၶႅင်ႇၼႆႉ မၼ်းမီးတၢင်းလႂ်လႆႈၶႃႈ။ မိူဝ်ႈလဵဝ်ၼႆႉ တပ်ႉမတေႃႇတေဢဝ်ၵၢၼ်သိုၵ်းႁေလႄႈ ၵႄႈမႃးၼႆႉ ၵူႈၸုမ်းၸုမ်းၼႆႉ မၼ်းမီးတၢင်းလႆႈၼႃႇ။ ဢၼ်ၼႆႉ ၶဝ်ၵေႃႈတေႁူႉတူဝ်၊ ၶဝ်ၵေႃႈလီႁူႉတူဝ်ယဝ်ႉ။ ပေႃးဢဝ်ၵၢၼ်သိုၵ်းႁေလႄႈ ၵႄႈပၼ်ႁႃၵၢၼ်မိူင်းၼႆႉ မၼ်းလႆႈယဝ်ႉ ဢၼ်မၼ်း ၶဝ်ၵေႃႈတေႁူႉဢႃႈ။ ႁဝ်းၶႃႈ တေႃႇတေႃႇၼၼ်ႉၶႃႈ။ ပေႃးၼႆ တပ်ႉမတေႃႇဢဝ်ၵၢၼ်သိုၵ်းႁေၵႄႈၼႆႉ မၼ်းလႆႈယဝ်ႉၼႆ။ ႁဝ်းၼႃႇ ႁဝ်းတေဢဝ်ၵၢၼ်သိုၵ်းၵႄႈၼႆႉ မၼ်းလႆႈယဝ်ႉႁႃႉၼႆ။ ဢၼ်ၼၼ်ႉ ႁဝ်းၶႃႈလူဝ်ႇထၢမ်ၶိုၼ်းတူဝ်ႁဝ်းၶိုၼ်းၶႃႈ။ ၶဝ်ဝႃႈတႄႉ ၵၢၼ်သိုၵ်းတေႃႇၵၢၼ်သိုၵ်းႁေ မႃးၵႄႈၵၼ်ၼၼ်ႉ မၼ်းလႆႈယဝ်ႉ ဢၼ်ဝႃႈၼၼ်ႉ ႁဝ်းၶႃႈလီႁူႉတူဝ်ႁဝ်း။ မၼ်းၵေႃႈဢမ်ႇယဝ်ႉ။ ဢၼ်ယဝ်ႉၼႆႉ မၼ်းယဝ်ႉတီႈဢုပ်ႇၵၼ်ၼႆႉၶႃႈ။ ၵၢၼ်ဢုပ်ႇၵၼ်ၼႆႉႁမ်ႉ ၵႃႈႁဝ်းၶႂ်ႈလႆႈ ၵႃႈႁဝ်းယွၼ်း မၼ်းတေလႆႈတင်းမူတ်းဢႃႈ။ ဢၼ်ၼၼ်ႉၵေႃႈ ဢမ်ႇပဵၼ်လႆႈ။ ၵၢၼ်ဢုပ်ႇၵၼ်ဝႃႈၼႆႉ ႁဝ်းလူဝ်ႇလႆႈတင်းသွင်ၽၢႆႇ။ ဢုပ်ႇၵၼ်လူၺ်ႈႁႂ်ႈလႆႈၶိုၼ်းပဵၼ်သၽႃႇဝ၊ ယႃႇႁႂ်ႈၶၢမ်ႈပဵၼ် ယႃႇႁႂ်ႈၶတ်းသၽႃႇဝ။ သၽႃႇဝယင်းဢႃႈ။ မိူင်းတူဝ်မိူင်းမၢၼ်ႈၼႆႉ မီးၸဵတ်းတိူင်းၸဵတ်းပီႈၼႄႇ။ ပေႃးပီႈၼႄႇၽႂ်ပီႈၼႄႇမၼ်း လႆႈသုၼ်ႇတႅပ်းတတ်းႁင်းၶေႃ ဢုပ်ႉပိူင်ႇလေႃးလေႃးလႅဝ်းလႅဝ်းႁင်းၶေႃၼၼ်ႉၵေႃႈ ဢၼ်ၼႆႉပဵၼ်သၽႃႇဝၼေႃႈ။ ပီႈၼွင်ႉၸၢဝ်းၶိူဝ်းႁဝ်းၵေႃႈ ၸွမ်းၼင်ႇ ပိူင်ၸဝ်ႈၾႃႉယၢမ်ႈဢုပ်ႉပိူင်ႇမႃး ၼႄႇလႂ်ၼႄႇၼၼ်ႉ သုၼ်ႇဢုပ်ႉပိူင်ႇႁင်းၶေႃ လေႃးလေႃးလႅဝ်းလႅဝ်း လႆႈၵႂႃႇ ၼၼ်ႉၵေႃႈပဵၼ်သၽႃႇဝလူး။ သၽႃႇဝႁဝ်း ယၢမ်ႈယူႇၸွမ်းၵၼ်မႃး ၸိူင်ႉႁိုဝ် ၸၢဝ်းၶိူဝ်း ဢၼ်ၼၼ်ႉၵေႃႈ ႁဝ်းယၢမ်ႈယူႇၸွမ်း ႁဝ်းမီးပိုၼ်းဝႆႉယူႇယဝ်ႉ။ ပေႃးဝႃႈ ၶတ်းသၽႃႇဝ ပေႃးၼႆၼႆႉ မၼ်းဢမ်ႇၸႂ်ႈတီႈႁဝ်းယူႇ ႁဝ်းသမ်ႉၶႂ်ႈၵႂႃႇယူႇ ပေႃးၼႆၼႆႉ မၼ်းၵတ်းယဵၼ်ၶႃႈ ပွင်ပွင်ပဵၼ်ပၢင်တိုၵ်းၼၼ်ႉလႄႈ ၼႆႉတႄႉ လွၼ်ႉ တွၼ်ႈၼပ်ႉတွၵ်ႇၵႃႇလႃႉသင်ၶႃႈ။ ၸိူင်ႉၼႆၼႆႉ ႁဝ်းၶႃႈလူဝ်ႇလႆႈဢုပ်ႇဢူဝ်းၵၼ်၊ သုၼ်ႇဢၼ်ႁဝ်းၶႃႈလူဝ်ႇလႆႈပၼ်ၵၼ်ၼၼ်ႉၵေႃႈ ႁႂ်ႈႁဝ်းၶႃႈမႃးပၼ်ၵၼ်။ ၵူၺ်းၵႃႈ ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉတႄႉ ႁဝ်းၶႃႈလူဝ်ႇဢွၼ်ၵၼ်ၽွမ်ႉၵၼ်ၼႂ်းၵႅတ်ႇၶႄ။ ပေႃးၸိူင်ႉၼၼ် ၸႃႉႁူမ်ႈၶီလီႁူမ်ႈၸၢမ်ႇ ႁဝ်းၶႃႈႁူမ်ႈၵၼ်ဝႆႉၼႆၼႆႉ မၼ်းတေၵတ်းယဵၼ်ယူႇ မၼ်းတေပေႉပိူၼ်ႈယူႇၼႆ ၶႃႈလႆႈယုမ်ႇယမ်ၸိူင်ႉၼႆ။ ငဝ်းလၢႆးမိူင်းမၢၼ်ႈ ဝၼ်းမိူဝ်ႈၼႆႉၼႆႉ ပေႃးႁဝ်းၶႃႈ ဢုပ်ႇဢူဝ်းၵၼ်ၼႆ ၵႄႈလိတ်ႈၵွၼ်ႇ မၼ်းၸင်ႇလႆႈၵႄႈပၼ်ႁႃလႆႈ။ ပေႃးႁဝ်းၶႃႈဢမ်ႇဢုပ်ႇဢူဝ်းၵူႈၽၢႆႇၼႆတႄႉ ႁဝ်းၶႃႈဢမ်ႇၵႄႈပၼ်ႁႃလႆႈ။ ပၢင်တိုၵ်းၼႆႉ မၼ်းၸၢင်ႈၸၢင်ႈယႂ်ႇမႃးၵူၺ်းသေဢမ်ႇၵႃးၼႆၼႆႉ ႁဝ်းၸၢင်ႈသုမ်း။ ၵမ်ႈၽွင်ႈ ပီႈၼွင်ႉတႆးႁဝ်းၵေႃႈ ႁၼ်ဝႃႈ မိူဝ်ႈလဵဝ်ၼႆႉ မိူင်းမၢၼ်ႈ ပိူၼ်ႈထုၵ်ႇပိူၼ်ႈၸွႆးတြႃးၼႆ ႁဝ်းၵေႃႈၸူမ်းဢၼ်ၼၼ်ႉလၢႆလၢႆၵူၺ်း၊ ၸူမ်းဢၼ်ပိူၼ်ႈၸွႆးတြႃးၵူၺ်း၊ ႁဝ်းသမ်ႉဢမ်ႇႁဵတ်းဢီႈသင်ၼႆ မၼ်းဢမ်ႇလႆႈၶႃႈ။ ႁဝ်းၶႃႈလူဝ်ႇႁဵတ်းဢႃႈ။ ဢၼ်ပိူၼ်ႈၸွႆးတြႃးၼၼ်ႉ ပဵၼ်လွင်ႈၶွင်ပိူၼ်ႈၼႃႇ။ ႁဝ်းၼႃႇ ႁဝ်းၶႂ်ႈလီၸွႆးလႃႇ။ ၵမ်ႈၽွင်ႈ ၵူၼ်းလူင်တႆးႁဝ်း ၵမ်ႈၽွင်ႈ လူဝ်ႇၸွႆးတြႃးမၢၼ်ႈၼႃႇ လၢတ်ႈမႃးၼႃႇ ပီယၢဝ်းၶၢဝ်းႁိုင်ၼႃႇ။ ၵူၺ်းမၼ်းၸဝ်ႈသင်ၸွႆး ၼင်ႇႁိုဝ်ၸွမ်းတြႃးမၢၼ်ႈ ၼမ်ႉၼဵင်ႈၼႆၼႃႇ။ မီးလၵ်းထၢၼ်ဢီႈသင်ၵႂႃႇၸွႆးလူး။ ဢဝ်လူမ်ႉဢဝ်လႅင်ႉ ႁႂ်ႈလၢတ်ႈလီလီ မၼ်းဢမ်ႇလႆႈၼေႃႈ။ ၼႃႇဝႃႈ ၵၢၼ်ႁၵ်ႉၸိူဝ်ႉၶိူဝ်း ဢၼ်ဝႃႈၼႆႉ တူဝ်ႁဵတ်းသူပ်းဝႃႈၸႂ်ဝူၼ်ႉၼႆႉၼႆႉ ႁဝ်းၶႃႈလူဝ်ႇႁဵတ်းတင်းမူတ်းၵွၼ်ႇ မၼ်းၸင်ႇလႆႈၸၢင်ႈဢွင်ႇမႅင်ႇ။ ပေႃးႁဝ်းၶႃႈဢမ်ႇၽွမ်ႉၵၼ်ႁဵတ်းတင်းမူတ်းၼႆႉၼႆႉ ႁဝ်းၶႃႈဢမ်ႇဢွင်ႇမႅင်ႇ ဢၼ်ဝႃႈၼၼ်ႉ ၶႃႈၵေႃႈၶႂ်ႈတိုၵ်းသူၼ်းပၼ် ၸိူင်ႉၼႆသေ မိူဝ်ႈၼႆႉ လၢႆးၵၢၼ်မႄးႁၵ်ႉၽွမ်ႉၸွႆႈလႄႈ မႄးၼႆၼၼ်ႉ ႁဝ်းၶႃႈလူဝ်ႇမႄးၸႂ်ၽႂ်ၸႂ်မၼ်း၊ မႄးၸႂ်ၽႂ်ၸႂ်မၼ်း။ ႁဝ်းၶႃႈလူဝ်ႇႁႂ်ႈၽွမ်ႉႁူမ်ႈၵၼ်ၼႃႇ။ ၵၢၼ်ၽွမ်ႉႁူမ်ႈၼႆႉ ပဵၼ်ၵၢၵ်ႇသေႃးမၼ်းၼႃႇ။ တႃႇတေၽွမ်ႉႁူမ်ႈၵၼ် ႁဝ်းၶႃႈလူဝ်ႇမေႃႁၵ်ႉၵၼ်ၼႃႇ။ ၵၢၼ်ႁၵ်ႉၵၼ်ဢၼ်ဝႃႈၼၼ်ႉ မၼ်းလူဝ်ႇႁဵတ်းလွင်ႈယုမ်ႇယမ်ၵၼ် ႁႂ်ႈမၼ်းမီးလွင်ႈယုမ်ႇယမ်ၵၼ်။ ၵဝ်သႄႉမႂ်း မႂ်းသႄႉၵဝ်၊ ၵဝ်ဝႃႈမႂ်း မႂ်းဝႃႈၵဝ်၊ ၵဝ်ၼႄးမႂ်း မႂ်းၼႄးၵဝ်ယူႇ ပေႃးၼႆၼႃႇ ဢၼ်ၼႆႉ ႁဝ်းၶႃႈဢမ်ႇႁၵ်ႉၵၼ်ၼႃႇ။ ပေႃးဢမ်ႇႁၵ်ႉၵၼ် ၸၢင်ႈၽွမ်ႉၵၼ်ၵၼ်လႃႇ။ ၽူဝ်မေးၵၼ်ၵေႃႈယဝ်ႉ ပေႃးဝႃႈ သႄႉၼႄးၵၼ်ၼႆ တၢင်းႁၵ်ႉၼၼ်ႉ မၼ်းတႅၵ်ႇၵႂႃႇၵမ်းလဵဝ်။ ၵွပ်ႈၼႆ ၼင်ႇဝႃႈ ၵၢၼ်ႁၵ်ႉၵၼ်ၼႆႉ ဢယေးယႂ်ႇ။ ပေႃးႁၵ်ႉၵၼ်မႃးၼႆၵေႃႈ တေၽွမ်ႉၵၼ်၊ ပေႃးၽွမ်ႉၵၼ်မႃးၼႆၵေႃႈ ၸႃႉႁူမ်ႈၶီ လီႁူမ်ႈၸၢႆႇ၊ တေလူမ်ႉၸွႆႈၵၼ်ပုၵ်း တေတူၵ်းၸွႆႈၵၼ်ဢုမ်ႈၼႆၼၼ်ႉ မႄးၵၼ်၊ ႁဝ်းၶႃႈမႄးၵၼ်။ ၸိူင်ႉၼၼ်ၼႆ ၶႂ်ႈၽၢၵ်ႇပၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ၊ ပေႃးၶႃႈပွၵ်ႈမႃးၼႆၵေႃႈ တေမႃးဢွၵ်ႇပၼ်မႄး လၢႆးၵၢၼ်မႄးႁၵ်ႉ ၽွမ်ႉၸွႆႈထႅင်ႈၵမ်းၼိုင်ႈယူႇၼႆ မိူဝ်ႈၼႆႉတႄႉ ၶႃႈယွၼ်းလိုဝ်ႈၵၼ်ၼႆၵွၼ်ႇၶႃႈ။ မႂ်ႇသုင်ၶႃႈ။